ဢေႃႈၶႃႈ ၵမ်းၼႆႉ ႁဝ်းၵေႃႈမႃးႁဵၼ်းၼႆၶႃႈၼေႃႈ။ မႄႈၵူင် သရႃႇ ဢေႇ ယဝ်ႉၵေႃႈ သရႃႇ ဢေ ၶႃႈၼေႃႈ။ မႄႈၵူင် သရႃႇ ဢေႇ ယဝ်ႉၵေႃႈ သရႃႇ ဢေ။ ႁဝ်းမႃးလေႃးတူဝ်မၼ်းၸွမ်းၵၼ်ၶႃႈၼေႃႈ။ ပေႃႈ ဢေ ငေႃႈ ပဵင်း၊ ပေႃႈ ဢေ ငေႃႈ ပဵင်း၊ ပဵင်း ၼႆၶႃႈၼေႃႈ။ ဢေႃႈ ၶူးတေယွၼ်းလၢတ်ႈၼႄဢိတ်းၼိုင်ႈၶႃႈၼေႃႈ။ ပေႃးဝႃႈ သရႃႇ ဢေႇ တီႈသရႃႇ ဢေႇ ၼႆႉ သင်ဝႃႈတၢင်းလင်မၼ်း ၼႆႉပဵၼ်သရႃႇ ဢေႇ ၶႃႈၼေႃႈ။ သင်ဝႃႈတၢင်းလင်မၼ်းမီးတူဝ်ၽႅတ်ႈၼႆၶႃႈၼေႃႈ၊ ဢၼ်ပဵၼ်တူဝ်သရႃႇ ဢႃႇ တူဝ်ဢၼ်ၼႆႉၼႆႉ တေယဵၼ်းပဵၼ်တူဝ်တၢင်းၼိူဝ်ၼႆၶႃႈၼေႃႈ။ ပေႃးဢဝ်မႃးလေႃးၵၼ်ၼႆ တူဝ်ဢၼ်ၼႆႉၼႆႉ တေၵျွၵ်းၶိုၼ်ႈၼိူဝ်မၼ်းၼႆ ဢဝ်လႄႈ လၢႆးႁၢင်ႈၽၢင်မၼ်းပဵၼ်ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၼႆႉၸိူင်ႉၼႆၶႃႈၼေႃႈ။ ပေႃႈ ဢေ ငေႃႈ ပဵင်း၊ ပဵင်း။ လေႃႈ ဢေ ငေႃႈ လဵင်း၊ လဵင်း ၼႆၶႃႈၼေႃႈ။ ဢေႃႈ မၼ်းၸိူင်ႉႁိုဝ်ၵေႃႈလႆႈႁၼ်ၼႆၶႃႈၼေႃႈ။ တူဝ်ၼႆႉတေယဵၼ်းပဵၼ်တူဝ်တၢင်းၼိူဝ်ၼႆၵႂႃႇၶႃႈၼေႃႈ။ မၼ်းတေလၢႆးၽၢင် ႁၢင်ႈၽၢင်မၼ်းပဵၼ်ၸိူင်ႉၼႆၵႂႃႇၶႃႈၼေႃႈ။ လေႃႈ ဢေ ငေႃႈ လဵင်း၊ လေႃႈ ဢေ ငေႃႈ လဵင်း။ မိူဝ်ႈၵႆႈသမ်ႉ တၢင်းၼိူဝ်ၼႆႉသမ်ႉပဵၼ် လေႃႈ ဢေႇ ငေႃႈ ၼႆၶႃႈၼေႃႈ။ ၼႆႉပဵၼ် ဢေႇ ၶႃႈၼေႃႈ၊ ပဵၼ် ဢေႇ ၶႃႈၼေႃႈ။ ငေႃႈ လေႃႈ ဢေႇ ငေႃႈ လဵင်း၊ လဵင်း။ မၼ်းမီးတီႈပွင်ႇမၼ်း ပွင်ႇဝႃႈ ယိူင်းၸူး ၼႆၶႃႈၼေႃႈ။ ၶႃႈ ၵမ်းၼႆႉ ၼႆႉသမ်ႉ တၢင်းၼိူဝ်ပဵၼ်သရႃႇ ဢေႇ ၵမ်းၼႆႉ တၢင်းၼႆႉသမ်ႉပဵၼ်သရႃႇ ဢေ ၶႃႈၼေႃႈ။ လေႃႈ ဢေ ငေႃႈ လဵင်း၊ လဵင်း။ ၵေႃႈ ဢေ ငေႃႈ ၵဵင်း မႆႉဢဵၵ်ႇ ၵဵင်ႇ ၼႆၶႃႈၼေႃႈ။ ၵေႃႈ ဢေ ငေႃႈ ၵဵင်း မႆႉဢဵၵ်ႇ ၵဵင်ႇ။ ၵဵင်ႇ ပွင်ႇဝႃႈသင်ၶႃႈ။ ၵဵင်ႇၵေႃႈ ပွင်ႇဝႃႈ ၵတ်ႉၶႅၼ်ႇၼၼ်ႉၶႃႈၼေႃႈ။ ဢေႃႈၶႃႈ ၸိူင်ႉၼၼ်ၶႃႈၼေႃႈ။ ပဵင်း လဵင်း လဵင်း ၵဵင်ႇ ၼႆၶႃႈၼေႃႈ။ ၵဵင်ႇ ပွင်ႇဝႃႈ ၵတ်ႉၶႅၼ်ႇၼႆၶႃႈၼေႃႈ။ လဵင်း တူဝ်ၼႆႉသမ်ႉ ပွင်ႇဝႃႈ ယိူင်းၸူးၶႃႈၼေႃႈ။ ၸိူင်ႉၼၼ်ၶႃႈၼေႃႈ။ ပဵင်းၼႆႉၵေႃႈ ပွင်ႇဝႃႈ ပဵင်းၼႆၼႃႇၶႃႈၼေႃႈ။ ပေႃႈ ဢေ ငေႃႈ ပဵင်း ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။